ၶၢဝ်ႇ သိုၵ်းတဢၢင်း တႄႇၵဵပ်းသိုၵ်းမႂ်ႇ ၼႂ်းၸႄႈဝဵင်းမိူင်းၵုတ်ႈ ဢမ်ႇလိူၵ်ႈၸိူဝ်ႉၸၢတ်ႈၸၢဝ်းၶိူဝ်း ဝႃႈၼႆၶႃႈဢေႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇ ၼႂ်းဝၼ်းထီႉ 13 ဝၼ်း လိူၼ်ထူၼ်ႈ 3 ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း သိုၵ်းတဢၢင်း တႄႇၵဵပ်းသိုၵ်းမႂ်ႇ ၼႂ်းၸႄႈဝဵင်းမိူင်းၵုတ်ႈ ဢမ်ႇလိူၵ်ႈၸိူဝ်ႉၸၢတ်ႈၸၢဝ်းၶိူဝ်း ဝႃႈၼင်ႇၼႆသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈ။ တႄႇႁူဝ်လိူၼ်မၢတ်ႉၶျ်ၼႆႉမႃး တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း ဢွၵ်ႇၶေႃႈပိုၼ်ၽၢဝ်ႇဝႃႈ ၵူၼ်းမိူင်းၵူႈၵေႃႉ ၸိူဝ်းဢႃႇယု 18 ပီ တေႃႇထိုင် 45 ပီ တေလႆႈႁၢပ်ႇၵၢၼ်သိုၵ်း ၼိုင်ႈႁိူၼ်းၼိုင်ႈၵေႃႉ တၵ်းတေလႆႈၶဝ်ႈႁဵတ်းသိုၵ်း ၼႂ်းၸႄႈဝဵင်းမိူင်းၵုတ်ႈ ၸိုင်ႈတႆးပွတ်းႁွင်ႇ ဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ ဝဵင်းမိူင်းၵုတ်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢမ်ႇၸႂ်ႈဝႃႈ ၶဝ်ၵဵပ်းၵူၼ်းလွႆပလွင်ၶဝ်ၵူၺ်း တေလႆႈပၼ်ၶဝ် ၼိုင်ႈႁိူၼ်းၼိုင်ႈၵေႃႉဝႃႈ ၶဝ်တေဢဝ်ႁဵတ်းမိူၼ်ၼင်ႇ သိုၵ်းပႂ်ႉဝၢၼ်ႈပႂ်ႉဝဵင်းၼၼ်ႉယဝ်ႉ ယိၼ်းဝႃႈၼၼ်ယဝ်ႉ ဝႃႈၼႆ။ မိူၼ်ၼႆၼင်ႇၵဝ်ႇ တၢင်းမိူင်းတႆးပွတ်းႁွင်ႇ ၸႄႈဝဵင်းၼမ်ႉၶမ်း ၸိူဝ်းၼႆႉၵေႃႈ သိုၵ်းတဢၢင်းၶဝ် ၵဵပ်းၵူၼ်းမိူင်းႁဵတ်းသိုၵ်းမႂ်ႇလႄႈ ၵူၼ်းမိူင်းမၢင်ၸိူဝ်း ဢမ်ႇၽွမ်ႉၸႂ်သေ ႁွင်ႉဢဝ်မုင်ႉႁေႃႁိူၼ်း ပၢႆႈဢွၵ်ႇငိူင်ႉဝႄႈၵႂႃႇယူႇဝႆႉ တၢင်ႇတီႈတၢင်ႇမိူင်း ဢမ်ႇပွၵ်ႈမႃးယူႇႁိူၼ်းၶိုၼ်း ၸဵမ်ၸိူဝ်းၼႆႉ ဝႃႈၼႆ။ လႆႈႁူႉဝႃႈ တီႈၸႄႈဝဵင်းၼမ်ႉၶမ်းၼႆႉ လင်ႁိူၼ်းၵူၼ်းၸိူဝ်း ဢမ်ႇမီးၵူၼ်းယူႇသဝ်းၼႆႉ သိုၵ်းတဢၢင်းၶဝ် ယိုတ်းဢဝ်သေ ၶိုၼ်းၶၢတ်ႈပၼ် ၸၢဝ်းပၢႆးမၢၵ်ႈမီးၶႄႇၶဝ် မႃးၶၢတ်ႈၼႆ ၵူၼ်းမိူင်းဝဵင်းၼမ်ႉၶမ်းၵေႃႉၼိုင်ႈ သိုပ်ႇလၢတ်ႈၼႄၼင်ႇၼႆ။ ႁိူၼ်းၸိူဝ်းဢၼ်ၶဝ်ယိုတ်းသိမ်းဢဝ်ၼၼ်ႉ ၶၢတ်ႈပၼ်ၶႄႇၶဝ်ၶိုၼ်း၊ ၶႄႇၶဝ်သမ်ႉမႃးပိုတ်ႇ KTV တီႈႁိူၼ်းၶၢတ်ႈၸိူဝ်းၼၼ်ႉ။ ၼႂ်း KTV ၸိူဝ်းၶႄႇၶဝ်မႃးပိုတ်ႇၼႆႉ ၶႂ်ႈလႆႈယႃႈၵေႃႈ သိုဝ်ႉလႆႈဢိူဝ်ႈ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၵပ်းၸူးၽူႈၶၢၼ်ပၢၵ်ႇ တပ်ႉသိုၵ်းတဢၢင်း TNLA လူၺ်းယီႇဢူးၵေႃႈဢမ်ႇလႆႈ။ ငဝ်းလၢႆးဝၢၼ်ႈမိူင်း ဢမ်ႇၼိမ်ၸိူင်ႉၼႆ ၵူၼ်းမိူင်းမီးလွင်ႈယၢပ်ႇၸႂ် ၵၢၼ်ႁႃၵိၼ်လဵင်ႉတွင်ႉလႄႈ ၼၢင်းယိင်းဢွၼ်ႇ ၼႂ်းပိုၼ်ႉတီႈၵမ်ႈၽွင်ႈ ဢွၼ်ၵၼ်ၵႂႃႇႁဵတ်းၵၢၼ်ႁၢၼ်ႉ KTV ၸဵမ်ၸိူဝ်းၼႆႉၼႆယဝ်ႉ။ ၼႂ်းမိူင်းတႆးပွတ်းႁွင်ႇ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆလၢႆၸုမ်း ၵုမ်းၵမ်ဝႆႉ မိူၼ်ၼင်ႇ MNDAA၊ TNLA၊ KIA လႄႈ SSPP ၸိူဝ်းၼႆႉ ဢွၼ်ၵၼ်ၵဵပ်းသိုၵ်းမႂ်ႇ ၼႂ်းပိုၼ်ႉတီႈၼႃႈလိၼ်ၽႂ်မၼ်းယူႇ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိူဝ်းတၼ်းႁဝ်းၶႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ သိုၵ်းတဢၢင်း တႄႇၵဵပ်းသိုၵ်းမႂ်ႇ ၼႂ်းၸႄႈဝဵင်းမိူင်းၵုတ်ႈ ဢမ်ႇလိူၵ်ႈၸိူဝ်ႉၸၢတ်ႈၸၢဝ်းၶိူဝ်းၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၽူႈၼုမ်ႇၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉသေ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈ။ ယိၼ်းၸူမ်းထိုင် ၵူႈၵေႃႉၵူႈၵူၼ်း ၸိူဝ်းမႃးႁပ်ႉထွမ်ႇငိၼ်းပၼ်ႁႅင်းယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။